ၸဝ်ႈသႃႇၵ ၸဝ်ႈဝေႇဝိၸလႄႈ ၸဝ်ႈဢုၵ်ႉၵထႁဝ်းၶဝ် ႁိတ်ႈမွၵ်ႇဢဝ်ႁႃးသွင်ၵေႃႉ ပီႈလႄႈၼွင်ႉ လႆႈမႃးႁူပ်ႉမႃးႁၼ် လႆႈမႃးၺႃးၵၼ် ၼႂ်းၸိုင်ႈတႆး မိူင်းၶမ်းဝၢၼ်ႈပဵင်းၼႆႉၼႆ ပီႈဢိူၺ်း။ လွင်ႈတၢင်းဢၼ်လႄႈ လွင်ႈတၢင်းမုင်ႈမွင်းၼႆႉ လႆႈဝႃႈ ၼွင်ႉသႅင်ၼုမ်ႇသုတ်းတွင်းၵေႃႈ ဢၼ်ပီႈဝႃႈ ပီႈသုတ်းတွင်း ယွင်ႈသမ်ႉပေႃးဝႆႉ ၼွင်ႉသမ်ႉသုတ်းတွင်း ႁႂ်ႈၵၢင်ၵႆမႃးၼၼ်ႉၼႆ ပီႈဢိူၺ်း ပႂ်ႉထွမ်ႇဢဝ်ထႅင်ႈ ၵေႃႉတွၼ်ႈၼိုင်ႈၶႃႈလႄႈ။ ဢေႃႈ မႂ်ႇသုင်ၶႃႈ လႆႈမီးတၢင်းၸူမ်းသိူဝ်းယူႇ ၼၢင်းသႅင်ၼုမ်ႇ။ ၸဝ်ႈၵမ်းၼႆႉ ပီႈဢိူၺ်း ငိၼ်းၵေႃႈ ငိၼ်းဢဝ်လီလီ ပဵၼ်သီမႆႈၵႂၢမ်းၵၢၼ်သေၸိူဝ်း သႅင်ဢီးၼွင်ႉ မွၵ်ႇၶႆႈ တီႈၼႂ်းၸႂ်ပဵၼ်ၵွင် မၢတ်ႈၵၢင်ၵၢင် ၶမ်းသၢင်ႇၸႂ် ပီႈၵွၼ်ႇငၢၼ်းဢိူၺ်း။ ယႃႇၼႃႇ ၼႆၼႃႇ သဵင်ၼေႃႈ ၵွပ်ႈပိူဝ်ႈၼွင်ႉမိူၼ်ၼၢင်းၽီလႄႈ ၵွပ်ႈပိူဝ်ႈယၢမ်းႁၼ်ၼႆ ပီႈၸင်ႇယွင်ႈၸိူင်ႉၼၼ်ၼႆၼႃႇ သဵင်ၼေႃႈၼႃႇ။ ၸႃႇယႃႇၵေႃႈပဵၼ်ပီႈၸႃႇ ၼႆၶမ်ႈလႅင်း ၶမ်ႈမႃးလႅင်း ပီႈၼႆႉမႄႈတႆး ၸႃႇတႃႇသႅင် ၼွင်ႉယိင်းပီႈထႅဝ်ဝၢၼ်ႈမႃး ၼွင်ႉယိင်းပီႈပဵၼ်လုၵ်ႈမၼ်းၼႃႇၵႃႈ ၼႃႇဢေႃႈ ၼႃႇ ၵၼ်ယႃႇဢွၼ်ႇ သႅင်ၼေႃႈ ၶဝ်တေမွင်လၢႆ မွင်တေႃႇပေႃး ထဝ်ႈပေႃးတၢႆ ယဝ်ႉသူဢိူၺ်းၼေႃႈ။ ၼႂ်းတီႈၵႄႈဢမၢတ်ႈၼၼ်ႉၵေႃႈ ၼွင်ႉပီႈၵႄႈၼႃႈသေတေဝႃႈ ဢၵၢတ်ႇၵႂၢင်ႈၵဝ်ႇၼႃႈယူႇၽႃႉ ၶွင်ဢိူဝ်ႈၼႆၵေႃႈ ၸႂ်ပီႈသႅၼ်ၼွင်ႉၵၼ်ၼႃႇ ဢၼ်ၼႆႉၸႂ်ႁဝ်းၼွင်ႉၼႆႉ ၵၼ်ဢၢႆပဵၼ်ၵွၼ်ႇ ၼႆႉ ပၼ်ဢၢႆ ၼၢင်းသႅင်ၼုမ်ႇဝႃႈၼႆႉ ပၼ်ဢၢႆၼႃႇၼႃႇ ပီႈၼွင်ႉၸိူဝ်းၼၼ်ႉၵေႃႈ တင်းဝႃႈၼေႃႈ ဢူဝ်း ၼၢင်းသႅင်ၼုမ်ႇၼႆႉ ႁၢင်ႈလီမိူၼ်ၼၢင်းၽီၼႆဝႃႈၼေႃႈ ၵေႃႈပီႈၸၢႆးလႃႇ ပိူၼ်ႈငိၼ်းၸိူင်ႉၼၼ် ၸင်ႇဝႃႈ လႆႈယွင်ႈၼၢင်းသႅင်ၼုမ်ႇယဝ်ႉၼႃႇ။ ၼႂ်းတီႈပီႈႁၢင်ႈလီ တႄႉႁၢင်ႈလီယူႇၼႃႇ ပီႈဢိူၺ်း ၵႄႈပၢၼ် ဢူးမွၵ်ႈၵႃႈၶေႃးပီႈ သႅင်ၼုမ်ႇၼႆႉ ႁၢင်ႈလီမိူၼ်ၽီၽႃ ၵမ်ႇၽၢင် ယၢၼ်လႅင်ၸႂ်ၵေႃႈ ပဵၼ်ပီႈၸဝ်ႈ ႁၢင်ႈလီမိူၼ်ၽူႈၽႆး မႄႈၽၢႆႇလီမိူဝ်ႈလိုၼ်း။ တႅၵ်ႈၼႆၵေႃႈ ၵွပ်ႈပိူဝ်ႈမၼ်းမိူၼ်ၼႆၼႃႇၼေႃႈ ၼၢင်းသႅင်ၼုမ်ႇၼေႃႈ ၵေႃႈလႆႈတႅၵ်ႈဢႃႈၼေႃႈ။ ၼႂ်းတီႈပိူင်သၢင်ႇပီႈ ဢႃႇမႃႇ ၶိုၼ်းၵေႃႈ ပီႈယႃႇႁႂ်ႈမၼ်းၶႄၼႃႇ မိူၼ်ၵေႃႈ ၸိုင်ႁႂ်ႈမၼ်းမိူၼ်ၼႃႇ ၸႂ်ၸႂ်ယႃႇဢၢပ်ႈလူၼ်ႉလႄႈၵွၼ်ႇ။ ၼႂ်းတီႈၶမ်းသၢင်ႇပီႈ မိူၼ်ၼႆလႄႈ မီးၸိုင်ဢႃႈ သႅင်ၼုမ်ႇၼွင်ႉဢွၼ်ႇ ပီႈႁဝ်းၼႆႉဝႃႈ ပီႈဢသၢဝ်း ဢႃႇမႃႇၸႂ်မဵဝ်း ၸႅတ်ႈၶၢင်ႈ ႁေႃလိူင်ၶမ်း ၼႃႈသူၼႃႈလႄႈၶၢင်ႈ။ ၼႆႉဢႃႈ ၶမ်ႈယၢမ်း ဢႃႈ ၶမ်ႈဢႃႈ ယၢမ်းၼႆႉ ၸႂ်ၵေႃႈပဵၼ်ပီႈဢသၢဝ်း ႁဝ်းၼႆႉပဵၼ်မႄႈမေႃႁွင်ႉၵႂၢမ်း ၸပ်းလၢမ်းလႅင်းၵႃႈၵႆ သၢႆၼမ်ႉၵႂၢမ်းယွၼ်း တႃယွၼ်းၼႃႇၼႄႇ ႁဝ်းၼႆႉပဵၼ်မႄႈမေႃႁွင်ႉၵႂၢမ်းလႄႈ ယွၼ်းတႃယွၼ်းၼႃႇၼႄႇ မၢင်ပွၵ်ႈပေႃးလႆႈဢိုပ်းၽိတ်းဢိုပ်းတႄႉ သႅင်ၼွင်ႉပေႃးလႆႈမိူဝ်း ၶဝ်ႈၵိၼ်ၶဝ်ႈၵပ်း ၽူဝ်ၽူႈယၢၼ်တႆးၼိူဝ်ပီႈၼႃႇ။ သင်ဝႃႈၼႆတႄႉ လဝ်ႈပိူင်ၵေႃႈပဵၼ်ပီႈၼႃႇ တီႈဝႃႈပီႈၵဝ်မိူင်းလူင်မိူင်းလၢင်ပီႈ ၼႂ်းၵၢင်သေႃးထီးပီႈ မိူင်းသီႇသႅင်ဢီးၼွင်ႉပွင်ႁွတ်ႈၼႃႇ ၸိုၵ်းၵွတ်ႇၶိၼ်းၼွင်ႉပီႈ ၸႂ်ႁၢင်ႈယွင်ႈပႃးတၢႆၼႆ။ ၼႂ်းတီႈၶမ်းသႃႇၼႃႈပၢင် ၵူႈပဵၼ်ပီႈၸဝ်ႈ သႅင်ၼုမ်ႇၼွင်ႉဢွၼ်ႇ ပီႈႁဝ်းပီႈယိင်းဢၢႆ တၢႆၵွပ်ႈသႅင်ၼုမ်ႇၼႆႉ လုၵ်ႈမီးပီႈယူႇၶမ်းသႃႇလီ။ လုၵ်ႈမီးမႃးၼၼ်ႉတႄႉၼႆႉ မီးတီႈၼႂ်းၵၢင်ပွႆးၼႆႉၶႃႈ ၼၢင်းသႅင်ၼုမ်ႇၼႃႇၼႃႇ။ ယႃႇမႃးၶမ်ႈၶိုၼ်းၼႆႉ ၸႂ်ၵေႃႈပဵၼ်ပီႈၸဝ်ႈ သူပီႈဝႃႈမွင်းဝႃႈမွင်း သူတွင်းပႂ်ႉသႅင်ၼွင်ႉယိင်းဢႃႈ ၼႆႉမၼ်းၼႃႇ မဝ်ႇတေႃႇတေႃႇ သူပႂ်ႉမွင်းမူၼ်ႈမွင်းပျေႃႇ ၸႂ်ၼႃႇပေႃးမွင်း ၸႂ်ၼႃႇပေႃးမွင်းၼႆ ႁၵ်ႉပဵၼ်ၽူဝ်ပဵၼ်ၼွင်ႉ။ ၵွပ်ႈပိူဝ်ႈႁဝ်းမီးလုၵ်ႈမီးမေးၼႃႇၼေႃႈ ၸၢင်ႈမီးၽႂ်ၽိတ်းႁဝ်းၼႃႇၼေႃႈ။ ၸင်ႇဝႃႈ လႆႈတီႈလႃႇပိူၼ်ႈၵေႃႈ ပဵၼ်ပီႈၼွင်ႉမိူၼ်ၼႆပီႈ ၼွင်ႉၵေႃႈသဝ်းၵႆ ပီႈၵေႃႈသဝ်းၵႆ တီႈၼႆႈပႆဝၢင်းမႃးၼႆႉ ၶႃႈၽြႃးၵေႃႈပဵၼ်ပီႈ ၼႅပ်ႉၵိၼ်ပီႈၸွင်ႇ ထွတ်ႇၼႃႈ လွတ်ႈတႃႇမိုဝ်းပီႈၸွင်ႇ ၶိုၼ်းၼႂ်းပီႈႁဝ်းထႃႈ။ ဢႃႇၼႃႇၼႆႉ ၶဝ်ၵေႃႈပဵၼ်ပီႈၸဝ်ႈ သႅင်ၸႃႇမႃးၵူႈၶေႃႈၵူႈၵမ်း တီႈၼႂ်းတွၼ်ႈလင် ၸွင်ႇသူၸႃႉပီႈသူၸႃႉ။ ႁႃမႃးၵေႃႈပဵၼ်ပီႈၸဝ်ႈ ဝၢႆးၼွင်ႉယွၼ်ႇပီႈမိူဝ်း ထုင်ႉမိူင်းဢလၢင်း ပႅတ်ႈထုင်ႉမိူင်းတွၼ်ႈယၢင်း ပီႈၸဝ်ႈမႄႈၶေႃးယႃႇ ၶႄႇၶႃႈၼိူဝ်ပီႈ ပီႈၸၢင်ႈၵေႃႈတွင်ႇ ပီႈၵွႆႈမႃးတီႈ ပီႈ ပီႈမႆႈ ပီႈမွႆႈ ၽေးယၢပ်ႇ ဢၼ်ၼႆႉဢိူၺ်း ပီႈၸွင်ႇႁပ်ႉၼႂ်းႁၢင်ႈၶိင်းတူဝ် ၸွင်ႇႁပ်ႉၼႂ်းႁၢင်ႈၶိင်းတူဝ် ၼႆၼေႃႈ။ သင်လႆႈတႄႉ တႄႉၵၼ်လူႇပိူင်သၢင်ႈပီၼႃႇ မိူဝ်ႈပီၵႂႃႇသွင်တီႈဝၢင်းမႃးပီ ယၢၵ်ႈသေလႄႈႁေႃႁိူၼ်းလႃႈ ၵႂႃႇထႂၢင်ႇၵူႈပဵၼ်ပီၼႃႇ သူပီႈပႆႇလႆႈမီးၵူႈမၢင်ၸီႇၵႃႇလၼႃႇ ယႃႇၵႂႃႇၼႂ်းၼႃႈတႆး ၵူႈပဵၼ်ပီၸဝ်ႈသူၵေႃႈ ပႆႇလႆႈမီးလုၵ်ႈယိင်းၽၢႆႇၼႆႉ။ မိူၼ်ၼၢင်းသႅင်ၼုမ်ႇဝႃႈၼၼ်ႉၼႃႇၼႃႇ မိူၼ်ၼင်ႇၼၢင်းသႅင်ၼုမ်ႇ မိူဝ်ႈႁၼ်ႁဵၼ်းလၢတ်ႈဢွၵ်ႇမႃးၵၢပ်ႈၵေႃႈၼႆၼႃႇ။ သင်ဝႃႈၼႂ်းတီႈပိူင်သၢင်ႈပီၼွင်ႉဢလူဝ်း ပီႈၵွင်ႈမႃးၶဵဝ်ဝၢၼ်ႈၼႃႇ လႅင်ၵႃႇပီႈၸဝ်ႈမႃးၼႆဝႃႈ ပီႈၸဝ်ႈၸွင်ႇယုမ်ႇၼႂ်းသဵၼ်ႈယဝ်ႉၸႃႉ။ သႅင်ၼုမ်ႇၼွင်ႉတေမိူဝ်းယုမ်ႇၵႂၢမ်းမၼ်းလုၵ်ႈၸၢႆးၽႂ် သူဝႃႈၼွင်ႉၼိုင်ႈၵေႃႉၼိုင်ႈၵူၼ်းၵေႃႈဝႃႈ ပိူင်သၢင်ႈၶုၼ်ပီႈမီးမီး သႃႇယႃႇၵေႃႈပဵၼ်ပီႈၸဝ်ႈ မိူၼ်တွၼ်ႈသႅင်လိၵ်ႈၼႆႉ ၼွင်ႉယိင်းပီႈႁဝ်းပီႈၼေႃႈ ယၢၼ်ၽၵ်းၵႃႈမၼ်းၵေႃႈ လေႃးမႄႈမႃးတႃႇ ဢေႃႈ သိတ်ႉၸႃႇမၢၼ်ႇ ပၼ်ဢလၢင်း လွတ်ႈၵၢင် လွတ်ႈႁမ်ႈပဝ်ႇ သူႁဝ်းတႄႉ မၼ်းမဝ်မီးလုၵ်ႈၸၢႆးၽႂ် ပိူင်ပီႈတင်ႈၸႂ်လႄႈၼႃႇၼေႃႈ။ သင်ဝႃႈၼႆတႄႉ တႄႉၵၼ်လူႇပိူင်သၢင်ႈပီၼႃႇ ပုၼ်ႈပီႈၵေႃႈ ပႆႇလႆႈမီးသေ လူႇလၢင်းလၢင်းမီး သႅင်ဢီးၼွင်ႉဢီး ပီႈယွၼ်းလၵ်းၵႂၢမ်းတၢင်း ၶမ်ႈမႃးသႂ်ႇပီႈ ပီႈၸႃႉၽိတ်းၸႂ်ၼႃႇသူ။ ဝၢင်းၶၢင်းပၼ်ၼေႃႈ ၼၢင်းသႅင်ၼုမ်ႇၼႆႉ ဝၢင်းၶၢင်းပၼ်ၼေႃႈၼႃႇၼႆႉ။ ၼႆႉတႄႉ ပိူင်သၢင်ႈပီႈ ပေႃးပီႈမီးၵေႃႉလႄႈ ၶိတ်ႉဢႅတ်ႇတႃႇလူၺ်ႈ သူဝႃႈ သႅင်ၼွင်ႉယိင်းပီႈၵွၼ်ႇ တၢင်ႇၵႂၢမ်းၶေႃႈသွင်ၵမ်း။ ႁႃမႃးၵေႃႈပဵၼ်ပီႈၸဝ်ႈ သူပေႃးႁႃမႃးလွတ်ႈမီး ၼွင်ႉၼႆႉပေႃးႁၢင်ႈလွတ်ႈတႃႇပီႈ ပေႃးဝႃႈၸၢႆးပီႈလႅၼ်လဵၵ်ႉၼႆႉ ၼွင်ႉႁဝ်းတႄႉ သႅင်ၼွင်ႉယိင်းဢႃႈ ပီႈယွၼ်းတၢင်ႇ ၵႂၢမ်းမႆႈၵတိသင်ဝၢင်းဝႆႉႁၢင်ႈသူ သႅင်ၼွင်ႉယွၼ်းတၢင်ႇ ၵႂၢမ်းမႆႈၵတိဝၢင်းဝႆႉႁၢင်ႈသူ ၸွင်ႇလႆႈ ၸွင်ႇလႆႈၼေႃႈ။ ဝၢင်းၶၢင်းပၼ်ၼေႃႈ ၼၢင်းသႅင်ၼုမ်ႇၼႆႉ ဢဝ်ၵၢင်ၸႂ်ၼွင်ႉ ၶႂ်ႈလၢတ်ႈၶႂ်ႈလႆႈၼမ် ပီႈႁၢင်ႈၼႃႇ ၼႆႉဝၢင်းၶၢင်းပၼ်ၵူႈမဵဝ်းၶႃႈ။ သင်ဝႃႈၼႆတႄႉ လႃႈပိူင်ၵေႃႈ ဢွၼ်ႇၶွင် ၸွင်ႇဢႅၼ်ႇဢိူဝ်ႈ ပီႈပေႃး ၸိုဝ်ႈၼႆႉၵေႃႈ မေႃလၢတ်ႈပၼ်လီ မၼ်းၽိတ်းၸဝ်ႈပႃးလႄႈ ၼႃႈသူၼႃႈၼေႃႈ။ ၼၢင်းသႅင်ၼုမ်ႇ ယႃႇပေယုမ်ႇပိူၼ်ႈသေၵမ်းၼႃႈၵမ်းၶေႃႈၼႆႉၼႃႈ၊ မၼ်းပဵၼ်ၵႂၢမ်းယွၵ်ႇၵႂၢမ်းယႅၼ်ဝႆႉၼႃႈ၊ ယႃႇပေယုမ်ႇသေၵမ်းၼႃႈၼႃႈ။ သဝၢတ်ႇတီႇ တူၺ်းၵႂႃႇလုၵ်ႈၶမ်း 3 ပီၼႃႈ၊ ဢမ်ႇၼၼ်ၵေႃႈ ပီၵဝ်တေတၢႆပဵၼ်ၼၢင်းတုင်ပီႈ၊ ဢမ်ႇၼၼ်ၵေႃႈ ပီၵဝ်တေတၢႆပဵၼ်ၼၢင်းတုင် ပိူၼ်ႈႁူင်ပိူၼ်ႈၸူဝ်း လႅပ်ႈၽြႃးမွၵ်ႇၵွၼ်ႇၶႂၢင် ၸွင်ႇဢႅၼ်ႇသႂ်ႇၵူႈပဵၼ်ပီႈၸဝ်ႈပေႃႈၼႆ။ သင်ဝႃႈၼႂ်းတီႈမိူင်းသၢင်ႇပီႈၸဝ်ႈပေႃႈပီႈ ပၢင်ၵႃႈဝႃႈ သူပီႈဢမ်ႇလႆႈမီးၵူႈတၢမ်သႃႇ ဢၼ်ၼႆႉၶႃႈ မၼ်းၵေႃႈပဵၼ်ပိူၼ်ႈႁူင်ပိူၼ်ႈၸူဝ်း ယွတ်ႈၶႃႈ ၵူႈပဵၼ်ပီႈၼႃႈ ဢေႃႈ ဢၼ်ပိူၼ်ႈဢဝ်ပိူၼ်ႈမိူဝ်းတၵ်းၵၢင်ၸၢၼ်းၼႃႈ သူၼႃႈၵၢင်ၸၢၼ်း။ ၶႃႈမႃးၵေႃႈပဵၼ်ပီႈၸဝ်ႈ ၼေႃႈ လွင်ႈတၢင်းဢၼ်ၼွင်ႉယိင်း ၶႂ်ႈမႃးလၢတ်ႈၼႄပီႈႁဝ်း တေပဵၼ်ၸိူင်ႉၼႆဢႃႈ။ ၵူၺ်းၵႃႈ သင်ၸိူဝ်ႉၸၢႆးပီႈလႅၼ်ပီႈၵျေႃႇ ယွတ်ႈၶႃႈၼွင်ႉဢေႃႈ တၢင်ႇၵႂၢမ်းၼႆႉ တိုၼ်းပဵၼ်ယဝ်ႉၼႃႈ သူၼႃႈၼေႃႈ။ ၶႃႈ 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 ယူႇၼႃႈၼႃႈ။ သင်ဝႃႈၼႂ်းၵႂၢမ်းၼၼ်ႉၵေႃႈ လၢဝ်ပိူင်ၵေႃႈပဵၼ်ပီႈၼႃႈ၊ ပေႃးပီႈၵဝ်မီးသေတၢင်းငိုၼ်းတၢင်းငိုၼ်း သႅင်ဢီးၼွင်ႉဝႃႈၵႃႈၶႆႈ တီႈၼႂ်းၸႂ်ၵေႃႈပဵၼ်ပီႈၸဝ်ႈ ပေႃးပီႈၵေႃႈလႅၼ်ၼႃႈ၊ လၢဝ်ပိူင်ၵေႃႈပဵၼ်ပီႈၸဝ်ႈ တိုၼ်းႁႂ်ႈတႃပီႈႁဝ်းမူၼ်ႈပဵၼ်ၵႅၼ်ႇၼႃႈ။ ၼႂ်းတီႈၶမ်း 3 ပီၼွင်ႉပီႈ မွၵ်ႇၵႃႈလၢတ်ႈၼႂ်းတီႈၵွၼ်ႇ ၵႃႈၼႂ်းပီႈၵွၼ်ႇသႅၼ် ပေႃးပီႈလႄႈၼွင်ႉၶမ်း သင်ပီႈတိၼ်ငႃး ၼႂ်းတီႈမိူင်းသၢင်ႇပီႈ ပူၼ်ႉလွင်ႈတေႃႇ မႅတ်ႈပုင်ႇထႃႇပီႈ သႅင်ၼုမ်ႇၼွင်ႉဢွၼ်ႇ ပီႈႁဝ်းၵႃႈၼႆႉ တေဢမ်ႇၸႂ်ႈ တီႈၼႆႈၶႃႈ မၼ်းၵေႃႈပဵၼ်ပီႈၸဝ်ႈ ပူၼ်ႉလွင်ႈၼေႃႈ ၸဝ်ႈပေႃႈပွင်မႃးၼႆႉၶႃႈ မၼ်းၵေႃႈပီႈယၢင်ႇယႃႇမႆႈသႃလၢင်းပႃး။ ၶႃႈမႃးယၢတ်ႇၽႃႈၵေႃႈပဵၼ်ပီႈၸဝ်ႈ သႅင်ၼွင်ႉယိင်းလၢတ်ႈတႃႇသူ ပီႈသွႆးၼေႃႈ မၵ်းဢၼ်ၼႃႈၶႂၢင်ဢႃႈ ယႄႈသွင်ဢၼ်ၼႃႈပီႈသႂ် ပီႈၶိုၼ်ႈမွၵ်ႇ ပၼ်ၼွင်ႉမႃးလႅင်းသႄႈ သႂ်ပီႈၶိုၼ်ႈမွၵ်ႇ ပၼ်ၼွင်ႉမႃးလႅင်းသႄႈ လႄႈၼႃႈၼေႃႈ။ သဝၢတ်ႇတီႇၶႃႈၼေႃႈ။ ပီႈၸၢႆးလၢဝ်ပိူင်ၼႆႉ လွင်ႈဢၼ်ၼွင်ႉယိင်းသႅင်ၼုမ်ႇဝႃႈ ဝႃႈၸိူင်ႉၼႆၼႆႉၼႆႉ ပေႃးပီႈၸၢႆးလၢဝ်ပိူင်ဢမ်ႇလႅၼ်ၼွင်ႉၵေႃႈ ပီႈဢမ်ႇယၢင်ႈၵၼ်ၶႃႈ။ ပေႃးပီႈလႅၼ်ၼွင်ႉၼႆ တိုၼ်းယၢင်ႈၶႃႈၼႃႈ။ ပေႃးၼၢင်းသႅင်ၼုမ်ႇၶဝ်လႅၼ်ၼွင်ႉၵေႃႈ ႁဝ်းလႅၼ်သူ၊ ပေႃးသူဢမ်ႇလႅၼ်ၼွင်ႉၵေႃႈ ႁဝ်းဢမ်ႇလႅၼ်သူၼေႃႈ။ ၼွင်ႉယိင်းသႅင်ၼုမ်ႇၶဝ်တႄႉဝႃႈ ဢၼ်ဝႃႈ တေလႆႈၽိတ်းၵၢမ်ႇၼႄ သူႇလူႉၵၢမ်ႇၼႄ မွၵ်ႇဢၼ်ဝႃႈၼၼ်ႉ ၸၢတ်ႈဢွၼ်ႇလႄႈပၢၼ်ၼႆႉတႄႉ ၵိၼ်ၽီၵေႃႈႁတ်းတႃႉ ၵိၼ်ၽႃႉၵေႃႈႁတ်းထၢမ်။ ၸၢတ်ႈဢွၼ်ႇလႄႈပၢၼ်ၼႆႉတႄႉ ပႆႇမီးၵေႃႉၸၢင်ႈႁူမ်ႈၵေႃႉၼႆ ၼွင်ႉယိင်းသႅင်ၼုမ်ႇၶဝ်လႆႈႁတ်းၵိၼ်ၶႅင်ႁႅင်းတႃႉယူႇၶႃႈၼႃႈ ပီႈၸၢႆးလၢဝ်ပိူင်ၼႆႉ။ မီးတၢင်းသိုဝ်ႈယူႇၼႃႈ။ သင်ဝႃႈၵမ်းၼႆႉ ထွမ်ႇလူႉသဵင်မွၼ်ႇ ၶမ်းၵေႃႈပဵၼ်လွင်ႈ ပိူၼ်ႈဝႃႈလွႆမူၺ်ၵေႃႈမီးၼႂ်း ပီႈလွႆသၢႆၵေႃႈမီး ႁိၼ်ၼေႃႈပီႈၼေႃႈ။ တူၺ်းလူသဵင်မွၼ်ႇ ၶမ်းၵေႃႈပဵၼ်လွင်ႈ တူၺ်းလူၼမ်ႉမေႃႇၶုမ်ယႂ်ႇ သႂ်ႇတူၵ်းၸိုၼ်ႈထၢၼ်ႇၼႆႉ ယိင်ႈသမ်ႉမႃးဢမ်ႇလႆႈၼီႈ ၵေႃႈၵႃႈၵွၼ်ႇတဵၵ်းၵိၼ် ၶေႇဝလႃႇၵေႃႈပဵၼ်ၼမ်ႉၶုမ်ၼမ်ႉၸိုၼ်ႈ မေႃၽီၸဝ်ႈမိူင်းႁၢမ်း။ ၼႆႉၼႆႉ ပိူင်သၢင်ႈပီႈသူၵေႃႈ မွင်းယူႇတႃႇသေႇ ၸမ်ပေႇမေႃလူင်ပၢင်ၵၢပ်ႈပီႈၼႃႈ ၵွႆးၵႃႈယၢမ်းတီႈလဵဝ်ၼႆႉ ၸႃႉၼၢင်းၼွင်ႉၽၢၼ်ၵေႃႈ ပဵၼ်ၼႂ်းၸႂ် ၽၢင်ဢေႇၼွင်ႉလႅၼ်ၵႂၢမ်း ဢေႃႈ ၼႆႉယၢမ်းတေႃႈလဵဝ်ၼႆႉ ယိင်းၼွင်ႉဢူမ် ၼမ်ႉငိုၼ်းၼမ်ႉၶမ်းလၢတ်ႈႁဝ်းၵေႃႈ ဢမ်ႇယုမ်ႇ။ ဢေႃႈ ၼႆႉၶမ်းၼွင်ႉဢူမ် ၼမ်ႉငိုၼ်းၼမ်ႉၶမ်းလၢတ်ႈႁဝ်းၵေႃႈ ဢမ်ႇယုမ်ႇ။ ၸၢႆးတႄႉၼႆႉ ဝႃႈပဵၼ်ဢီႇလူင်ၽူၼ်ႉ ဢွင်ႇယဝ်ႉၼႃႇပီႈၼႃႇၼႆႉ။ ၼႆႉၼႆႉ သႅင်ၼုမ်ႇဢွၼ်ႇၶမ်းၵေႃႈ ပဵၼ်ၼွင်ႉ တီႈဝႃႈ ၽၢႆႇႁွင်ႇဝၢၼ်ႈၼၢင်းၼွင်ႉၼၼ်ႉ ၸင်ႇဝႃႈ မီးသေၼွင်ႉထၢမ်ၼမ်ႉႁၢမ်း မူႇၼႆႉပီႈဢိူၺ်း။ သဝၢတ်ႇတီႇၶႃႈ ပီႈၸၢႆးၵဝ်ႇ ပိူၼ်ႈမီးတႄႉၶႃႈ။ ၼွင်ႉၼႆႉမီးယူႇၶႃႈ ၵေႃႈမီးမူႇၶႃႈ။ ယိင်းသဵင်ၼုမ်ႇၵေႃႈ မီးယူႇၶႃႈ ၵေႃႈၵႃႈပႆႇမီးၽူဝ်ၶႃႈၼႃႇ။ ၼႆႉၼႆႉ သႅင်ၼုမ်ႇဢွၼ်ႇၶမ်းၵေႃႈ ပဵၼ်ၼွင်ႉ ၽၢႆႇႁွင်ႇဝၢၼ်ႈၼၢင်းၼွင်ႉၼၼ်ႉ ၸင်ႇဝႃႈ မီးသေၼွင်ႉထၢမ်ၼမ်ႉႁၢမ်း မူႇၼႆႉ ၵွႆးၵႃႈ ယိင်းၼွင်ႉဢိူၺ်း ပီႈမၼ်းၸွင်ႇႁၢမ်ႈမၼုၵ်ႉတႃၸႂ်။ ၼႆႉၼႆႉ ယိင်းဢိူၺ်းၼေႃႈ ၼႆႉၼႆႉ ယိင်းဢွၼ်ႇၵေႃႈ ပဵၼ်ၼွင်ႉဢိူၺ်း ၼွင်ႉယႂ်ႇၶိုၵ်ႉတႃႇၼၼ်ႉၼႆႉပီႈဢိူၺ်း ၼွင်ႉယႂ်ႇၶိုၵ်ႉတႃႇၼၼ်ႉၼႆႉပီႈဢိူၺ်း ဢမ်ႇမီးပႃႈၵႃႈပၢၼ် ၵေႃႈယိင်းဢိူၺ်း တၢႆထၢင်ႇမီးယဝ်ႉပႃႈၼႆ။ ၼႆႉၼႆႉ ၼွင်ႉဢွၼ်ႇပီႈဢိူၺ်း ၼွင်ႉထၢမ်လိုၵ်ႉတႃႇၼၼ်ႉၼႆႉပီႈ တူၺ်းလူၶျွင်ႉဝွင်ႇ ၽွင်ႈၽၢႆႇတႂ်ႈ ယိင်းဢိူၺ်း ပိူၼ်ႈၼမ်ၵၢင်မူၵ်ႇလူင် ၵေႃႈၸၢႆးတႄႉၶႄႇ ထၢင်ႇၼႆႉပိူၼ်ႈၵၢင်သႂ်။ ဢေႃႈ ၼႆႉၶမ်းမႄႈတႆးလၢတ်ႈၶမ်းမိူဝ်ႈ ဢေႃႈၼေႃႈ ဢေႈ မႄႈတႆးလၢတ်ႈၶမ်းမိူဝ်ႈ သူတႄႉၼႆႉဝႃႈၼေႃႈ ဢေႈ ၵၢၼ်ထွင်ႇ ၼွင်ႉၼမ်ႉ တိုင်ႈယိင်ႈႁၢမ်းမူႇ သႅင်ၼုမ်ႇယိင်းမႃးတႄႉ ၶႄႇဢမ်ႇႁၢမ်း မႃးၸဝ်ႈႁၢမ်း ၽူဝ်သေၼေႃႈ ပီႈၼေႃႈ။ ၼႆႉၼႆႉ သႅင်ၼုမ်ႇဢွၼ်ႇၶမ်းၵေႃႈ ပီႈၼွင်ႉဢိူၺ်း သမ်ႉဝႃႈၼွင်ႉပီႈမီးၽူဝ်ၵေႃႈလီ ပီႈၸဝ်ႈမီးမေးၵေႃႈလီ ၽၢင်သီမီးငဝ်း ၸၢမ်ႁွမ်ပိၼ်ႇပဝ်ႇၼွင်ႉဢိူၺ်း ပီႈဢဝ်ၵမ်းမၼ်းပေႃႇ ဢဝ်ၵမ်းမၼ်းထိုင်သၢင်ႈ တေႃႇတၢင်းၼႃႈယဵၼ် ပဵၼ်လႄႈသူဢိူၺ်း။ ၼႆႉၼႆႉ သႅင်ၼုမ်ႇဢွၼ်ႇၶမ်းၵေႃႈ ပဵၼ်ၼွင်ႉပီႈၼႃႈ။ ၼႆႉၼႆႉ သႅင်ၼုမ်ႇဢွၼ်ႇၶမ်းၵေႃႈ ပဵၼ်ၼွင်ႉပီႈၼႃႈ။ ၵွၼ်ႇပိူင်သၢင်ႇ ပီႈၸဝ်ႈတဵၼ်း ႁႃၵူႈႁႃပႃ ၵၢင်ၵိၼ်ၵုင်ႇၵိၼ်သႂ်ႇ ၵႄႈပီမႂ်ႇ ဢမ်ႇၵူဝ်ႁွႆၼႃႇၼွင်ႉဢိူၺ်း။ ၼႆႉၼႆႉ ယိင်းဢွၼ်ႇၵေႃႈ ပဵၼ်ၼွင်ႉဢိူၺ်း ၵွၼ်ႇပိူင်သၢင်ႇ ပီႈၸဝ်ႈတဵၼ်း ႁႃၵိၼ်တူဝ်မူႇတူဝ်ၽၢၼ်ၼႆႉၼွင်ႉ ဢၼ်ၵၼ်လၵ်ႉၶိုၼ်ႈၸွမ်းမႃးတႃႇတေ တွင်ႇသလွႆ လၢဝ်ပီႈမၼ်းၵူဝ် လၢဝ်ပီႈၵူဝ်။ ၼႆႉၼႆႉ သႅင်ၼုမ်ႇဢွၼ်ႇၶမ်းၵေႃႈ ပဵၼ်ၼွင်ႉဢိူၺ်း ပီႈလႄႈၼွင်ႉ ႁၵ်ႉၵၼ်သေၶျွင်ႇသေၶျႃး ပီႈလႄႈၼွင်ႉ ႁၵ်ႉၵၼ်သေၶျွင်ႇသေၶျႃး သဵတ်ႈၸႃႇမႃႇၶႅင် သႅင်လႅင်ၵူဝ်ၽူႈဢွၼ်ႇၵူၼ်းႁိူၼ်းဝၢင်း မိူဝ်ႈလႃႈဢဝ်မိတ်ႈသူ ယၢၼ်ယၢၼ်ယၢၼ်မႃးသူ လၢဝ်ပီႈတေလူင်းဝၢင်း ယဵပ်ႇၵၼ်ႁႂ်ႈၵႅင်တႆႇၼႃႇပီႈၼႃႇ။ ၼႆႉၼႆႉ ၶမ်းၼုမ်ႇဢွၼ်ႇယိင်းၵေႃႈ ပဵၼ်ၼွင်ႉဢိူၺ်း ၸၢတ်ႈဢွၼ်ႇလႄႈပၢၼ်ၼႆႉတႄႉ ပီႈၸဝ်ႈယွၼ်းပဵၼ်ယေးၸႃး ၵုမ်ႇသီလဝ်ႈထႃႈမူႇမႃး ၵႃႈလႆႈၼုင်ႈၶွၼ်ႈၸွၼ်ႈဝၼ်းယဝ်ႉၼႃႇပီႈၼႃႇ ၵၢမ်ႇလႆႈပဵၼ်သဵတ်ႈၸၢၼ်ႇ သူတေပိူင် သၢင်ႈႁႂ်ႈၵူဝ်ၼေႃႈပီႈၼေႃႈ။ တူဝ်ပီႈဢၢၼ်းၸူးသိုၵ်း တူဝ်ပီႈဢၢၼ်းၸူးသိုၵ်း ၶဝ်ႈတိုၵ်း ၵႃႈႁိမ်တူၺ်း ပီႈႁိမ်မႃးတူၺ်း။ ၼႄသၢတ်ႈဝၢၼ်ႇ လႄႈ ပၢၼ်ၼႆႉ ၵၢၼ်ပိူင်သၢင်ႈ တီႈပႆလႆႈ မိူဝ်ႈႁွင်ႉဢွၼ်ဝၢင်း ၵွင်ႈဢိင်ၶွင်တႄႇ လင်ဢၢၼ်းၵူႈၽိူၼ်ၽွႆး ပဵၼ်ၸိူင်ႉႁိုဝ်ၵေႃႈ ဢၼ်ၶၢမ်ႇပၼ်ႁႂ်ႈမၼ်းပဵၼ် ပဵၼ်ၸိူင်ႉႁိုဝ်ၵေႃႈ ဢၼ်ၶၢမ်ႇပၼ်ႁႂ်ႈမၼ်းပဵၼ် ၼႃႈပီႈၼႃႈ ၼႃႈပီႈၼႃႈၼႆႉ။ ၼႆႉၼႆႉ ၶမ်းလူင်ဝၢၼ်ႇယိင်းၵေႃႈ ပဵၼ်လွင်ႈ ၵွၼ်ႇပိူင်သၢင်ႈ တီႈၸဝ်ႈႁိမ်ယူႇလႄႈ ဢမ်ႇပေႉၼႃႈပီႈ တိုၵ်ႉမီးယူႇလႄႈ ဢမ်ႇပေႉ ႁႄႉယူႇလႄႈ ဢမ်ႇမႃးလႆႈ ယိင်းဢိူဝ်ႈ ပီႈၵႄႈၵၢင် ထိုင်ၵဵမ်ၵပ်းသိုၵ်း ၵျႃႇပၢၼ်ႇ ဢမေႇရိၵၢၼ်ႇ ထႆႇဝၢၼ်ႇ သူႇပီႇ ပိူၼ်ႈၶီႇလိင်ႇၵျၢၼ်ႇ မိၼ်သၢၼ်ၶိုၼ်ႈၼိူဝ်ၽႃႉ ယိင်းဢိူဝ်ႈ မႃးၸွႆႈၸၢႆးၶျႃႉယိုဝ်း မၢၵ်ႇလူင်လုၵ်ႈယုင်ထႆး။ ယိင်းဢိူဝ်ႈ ယိင်းမွၼ်ႇၶမ်းၵေႃႈ ပဵၼ်ၼွင်ႉဢိူဝ်ႈ ၼႃႈတၢင်းၼႃႈလိၼ်သမ်ႉ ပီႈတႄႇတၢင်ႇထိုင်ၵပ်းၸိုင် ၸိုင်ႈတႆးဢိူဝ်ႈ ပီႈတႄႇတၢင်ႇထိုင်ၵပ်းၸိုင် ၸိုင်ႈတႆး လႄႈၼေႃႈ ပီႈဢိူဝ်ႈၼေႃႈ ၸိုင်ႁႂ်ႈမႃးၸွႆႈၸၢႆးၼႆႉ ပီႈတိၵ်းပီႈဢိူဝ်ႈ ၶမ်းလိပ်းလိၼ် မွၼ်ႇသၢဝ်လဵၵ်းတႆး။ ဢေႃႈ ၼႆႉၶမ်းၼႆႉ တႆးသၢမ်မိူင်း မဵဝ်းယိင်းၼၼ်ႉ ၶမ်းဢိူဝ်ႈႁဝ်း ပီႈယွၼ်းႁႂ်ႈၵေႃႉလႂ် ၼိုင်ႈႁူၵ်းၵႂႃႇ သၢမ်ၵူႈပျေႃႇပျေႃႇ ယူႇသၢမ်ၵျေႃႇ တိုၵ်ႉႁူၵ်းၵုမ်ၵၼ် ဢၼ်တၢမ်ႇယေႃး သုတ်းၵေႃႈ သုတ်းၵဵဝ်ႇလၢဝ် ပီႈႁဵတ်းမၼ်းၶိုၼ်းၼႆႉ။ ၸင်ႇဝႃႈ သႅင်လူင်ဢွၼ်ႇၶမ်းၵေႃႈ ပဵၼ်ၼွင်ႉ တူၺ်းလူၼိူဝ်ၵၢင်ႁၢဝ်တႄႉ ပိူၼ်ႈတေမႃးယိုဝ်းၼႃႈၼွင်ႉ ၼႃႈလိၼ်တႄႉ ပီႈတေတၢင်ႇထိုင် တပ်ႉသိုၵ်းၸိုင်ႈတႆးလႄႈ ပီႈ ၸုမ်းၸဝ်ႈႁၢၼ်ၸဝ်ႈသိုၵ်း ပီႈတၢင်ႇထိုင် တပ်ႉသိုၵ်းၸိုင်ႈတႆး ၸဝ်ႈႁၢၼ်ၸဝ်ႈသိုၵ်း ပီႈဢၼ်တၢင်ႇထိုင် ၸဝ်ႈသိုၵ်း ၸဝ်ႈၸၢႆးဢွင်ႇသဵင် လႄႈ ၵိုတ်းဢိၵ်ႇပႃး ၸဝ်ႈမွင်းလႅၼ်။ ၸိုင်ႁႂ်ႈသွင်ပီႈၼွင်ႉ ၵေႃႈလႆႈမိူၼ်ၶႅင် ၵူၼ်းၵေႃႉၵူၼ်းၵူႈ ၸိုင်ႁႂ်ႈသူလႄႈႁဝ်းသမ်ႉ ၵေႃႈလႆႈပဵၼ် လႆႈမိူၼ်ၶႅင်ၽူဝ်လႄႈမေး ႁၵ်ႉၵၼ်လႆႈယိင်း ၸၢႆးပီႈပဵၼ် ပိုင်ႈၶီႈၸဝ်ႈဝၢၼ်ႈၸဝ်ႈမိူင်း ၸွႆႈတိူင်းၸွႆႈၼုင်ႈ သေႃးဢၼ်ဝတ်ႉထူတ်ႈမႃးယဝ်ႉ။ ဢမ်ႇၼၼ်ၵေႃႈ ၼွင်ႉဢွၼ်ႇပိၼ်ႇၵဵပ်းဢဝ်လူဝ်ႇ တူဝ်ၵူၼ်းလမ်လၢင် ပိုင်ႈသၢင်ႈတီႈႁၢင်ႈၽႃႉ သၢၵ်ႈၽလႃးၽႆး ၵိၼ်ဢမ်ႇသဵင်ႈ သဵင်ႈလႄႈ ၵိုတ်း ၽႅၼ်ႇလိၼ်ၼမ်ႉယၢင်ႇ။ ဢေႃႈ ၼႆႉ ၽႃႈသွႆးမွၵ်ႇၶွင် သွင်ယၢမ်း ၼွင်ႉၼၢင်း သွင်ၵေႇတီႇမၼ်းၸွႆႈ သွင်ၵေႇတီႇ ၸွမ်းသၢင်ႇလႃႇပီႇ ပႆႁႂ်ႈၼေႃႈပီႈၼွင်ႉ ႁႂ်ႈၼေႃႈပီႈၼွင်ႉၼႆႉ။ ၸင်ႇဝႃႈ ယိင်းဢွၼ်ႇၼွင်ႉပီႈ မိူဝ်ႈၵႆၼွင်ႉပီႈ ထၢမ်သေပိူင်မႃး မိူဝ်ႈၼွင်ႉပီႈ ႁဝ်းၵၼ် ႁဝ်းဢၼ်ႁၼ်ၵၼ်မႃး ဝၼ်းဢွၼ်ႇသိမ်းမႃး ဝၢႆးၼွင်ႉပီႈ တိင်ႇယၢမ်းၼွႆႉၵႃႈ သွင်ဢၼ်လမ်သႃႇၵေႃႈ ပီႈလိူတ်ႈမႆႈ ၽၢႆႇၼႂ်း သြႃႇၼဵတ်ႈၼႃႇလႃႇလိၼ် ၸိုင်ႈၵွင်ႈလင်လင် ပီႈႁဝ်းၵေႃႈ သဝ်းမူၼ်ႈသိူဝ်း ဝၢႆးၼွင်ႉယၢမ်ႈပီႈမိူဝ်း ပီႈလိူဝ်ပဵၼ်လွင်ႈ ၶီမႆႈၼႆႉတႄႉ ပဵၼ်လွင်ႈတၢင်းမႆႈၸွမ်း လဵၵ်ႉၼၢင်းၵေႃႈမီးယၢမ်း ၽၢတ်ႇယၢၼ်မိူဝ်းပီႈယၢၼ်မိူဝ်း။ ၼွင်ႉဢွၼ်ႇပီႈဢိူၺ်း ပီႈတႄႉငဝ်ႈယူႇတၢၼ်ႇၵၼ်ယႃႇယႃႇ ဝၢႆးၵၼ်ယႃႇၼွင်ႉၽၢတ်ႇပီႈတီႈၼၼ်ႈလႄႈၼေႃႈ ၸႂ်ၵေႃႈပဵၼ်လွင်ႈတၢင်းယူႇဢမ်ႇၵျေႃႇ ငဝ်ႈၵူၼ်းၸိူဝ်းပိူၼ်ႈ။ ဢေႃႈ ၼႆႉ လိၼ် ပေႃးဝူၼ်ႉၶိူဝ်းၶေႃးလိၼ် ႁူႉတိုၼ်ႇပီႈဢမ်ႇပျေႃႇ မိူဝ်ႈမွၵ်ႇၵိင်ႇၼေႃႈ ဝၢႆးမိူဝ်ႈယိင်းယၢၼ် ဝၢႆးမိူဝ်ႈယိင်းယၢၼ် သၢႆးၵေႃႈယိင်း ၽၢၼ်ဢိူဝ်ႈပီႈ ဢိူဝ်ႈပီႈ။ သမ်ႉဝႃႈ ယိင်းဢွၼ်ႇၼွင်ႉပီႈ မိူဝ်ႈၼွင်ႉပီႈၵၢင်ယၢမ်းၸၢႆးမိူဝ်း ၸၢႆးႁိုဝ်တၵ်းသိူဝ်းပီႈပၢၼ် ၵွပ်ႈပိူဝ်ႈငိၼ်းၽၢၼ်ၸွမ်းလဝ်း ၵွပ်ႈပိူဝ်ႈၼွင်ႉပီႈယၢမ်းသေမိူင်းႁဝ်းယဝ်ႉလႄႈ ပီႈဢမ်ႇလႆႈထူပ်းမႃးတွၼ်ႈၵၼ်ၼေႃႈ။ ယိၼ်းလႄႈ သႅင်ၼုမ်ႇမၼ်းၶမ်းၵေႃႈ ပဵၼ်ၼွင်ႉ မိူဝ်ႈႁၼ်ၵၼ်ၼႃႈဝၼ်း ပူၼ်ႉတႄႉၼေႃႈ ပီႈၼေႃႈ သႅင်ၼုမ်ႇၼွင်ႉယိင်း ဢွၼ်ႇၵဝ်တိုၵ်ႉၵဝ်တၼ် ႁၼ်ၵၼ်ထႅင်ႈၵမ်းၼႆႉ ၶမ်းလဵၵ်ႉယိင်း ၼုမ်ႇတေယဝ်ႉတေဢီး။ ယင်းဢွၼ်ႇပီႈတေသမ်ႉပၢၵ်ႇဝႃႈ ပိူင်သၢင်ႈဢၢႆႈမိူင်းၼႆႉ ၵွႆႈႁၼ်ၵွႆႈမၼ်း ၵႅၼ်ႇလိၼ်ပီႈလင်ဢႃႇသီႇ ၶမ်ၼွင်ႉဢီးၵေႃႈ ဢီးယဝ်ႉတၢၼ်ႇတၢၼ်ႇ ဢူဝ်း ပိူၼ်ႈၵူၼ်းယူႇတၢင်းၼွၵ်ႈ လွင်ႈၼွၵ်ႈၵူၺ်းႁၼ်ၼႃႇပီႈၼႃႇၼႆႉ။ ဢေႃႈ ၼၢင်းသႅင်ၼုမ်ႇၼႆႉ မိူဝ်ႈၼၼ်ႉ တွၼ်ႈတႃႇပီႈၸၢႆးလဝ်ႈပိူင်တႄႉ မီးၼင်ႇၼႆၼႆ ဝၢႆးၼွၵ်ႈၶၼ်ၼၼ်ႉ ပီႈၼွင်ႉၵေႃႈ ပဵၼ်တၢင်းၶီတၢင်းယွၵ်ႇၵေႃႈ ၵွပ်ႈပိူဝ်ႈလႆႈႁၼ်ၵၼ် ပဵၼ်တၢင်းၶီတၢင်းယွၵ်ႇဝႆႉ ၼႆ ၼၢင်းသႅင်ၼုမ်ႇၼေႃႈၼႆ။ ဢၼ်တွၼ်ႈတႃႇၼၢင်းသႅင်ၼုမ်ႇ ၶဝ်သမ်ႉ ၸွင်ႇသုမ်းၸိူင်ႉႁိုဝ်ၼႆ ၶႅၼ်းတေႃႈ မွၵ်ႇလၢတ်ႈသေၵမ်းၶႃႈ မႂ်ႇသုင်ၶႃႈ။ သဝၢတ်ႇတီႇၶႃႈၼေႃႈ ပီႈၸၢႆးလဝ်ႈပိူင်ၼႆႉ ၸွမ်းၼင်ႇ ဢၼ်ပီႈထၢမ်ၼွင်ႉမႃး ၼွင်ႉၵေႃႈ ၶႂ်ႈထၢမ်ပီႈ ပီႈၵေႃႈ တွပ်ႇပၼ်ၼွင်ႉ ၵူဝ်သိလႆႈဢၼ်လႆႈဝဵဝ်းၼႆႉ ၵမ်းၼႆႉ လွင်ႈၼႂ်းၵၢင်ၸႂ် ၼွင်ႉယိင်းသႅင်ၼုမ်ႇ ဝၢႆးသေ ယိင်းလႄႈၸၢႆး ၸၢႆးလႄႈယိင်း ယၢၼ်ၵၼ်ၶိုၼ်းမိူဝ်းၼႆႉၼႆ ၼွင်ႉၵေႃႈ ပီႈၵေႃႈသမ်ႉဝႃႈ ယူႇဝူၼ်ႉယူႇသိုဝ်ႈ မၢင်ပွၵ်ႈၵေႃႈ လွင်ႈဝူၼ်ႉၶွပ်ႈထိုင်ယိင်းသႅင်ၼုမ်ႇၶဝ်ၼႆႉ ၸႂ်ႁၢင်ႈပေႃးဢူၼ်ႈပေႃးဢွတ်ႇပဵၼ်ၵမ်းၼႆႉ တွၼ်ႈတႃႇၼွင်ႉယိင်းသႅင်ၼုမ်ႇ ယၢၼ်သဵင်ႈတဵင်မိူင်းၶမ်းမိူင်းယၢင်း ပီႈမိူဝ်းသေလႄႈၼႆႉ ၼွင်ႉယိင်းသႅင်ၼုမ်ႇသမ်ႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ဝႃႈၼၼ်ၼႆ ပႂ်ႉထွမ်ႇၶႃႈလႄႈပီႈ။ ဢေႃႈ ၸူမ်းၸိူဝ်းယူႇ ၸူမ်းၸိူဝ်းယူႇၼႃႇ။ သင်ဝႃႈၼႆၵေႃႈ ပဵၼ်သၢင်ႇတီႈၼႃႇ ဢၵျူဝ်းၼွင်ႉႁၵ်ႉၼမ်ယင်း တီႈတၢင်းတႅင်ႇလီတေႃႇ လီၵေႃႈမိူၼ်ၵူၼ်း တီႈမၢင်ပွၵ်ႈႁိုဝ်ဝႃႈ တီႈၵဝ်ႇမိူၼ်သေ ၽႆးလွႆတိုၼ်းသွၼ် လုၵ်ႈၶုၵ်းမႆႈတႃတေႃႇ ဢွၼ်ႇၼုမ်ႇၼုမ်ႇဢွၼ်ႇ သႅင်ဢဝ်ပီႈၼႆႉ ၵေႃႈဢေႃႈသူၼေႃႈ။ ၼႆႉတႄႉ ၶဝ်သၢင်ႈပီႈၼႃႈ ဢၼ်ၼႆႉ သဵင်ႈဢၼ်ၼႆႉ တွၼ်ႈၼွင်ႉဢမႃႇၼႆႉ ၽွမ်ႉမႃးတွၼ်ႈၼႆႉ ယႃႇတေႃႇ ပေႃးတေၶိုၼ်းလူင်းတၢင်းပဵင်း ဢၵျွင်းပီႈႁႅင်း ယႂ်ႇသီႁဝ်းၼေႃႈ ပီႈသီႁဝ်း။ သင်ဝႃႈလႆႈတီႈပိုၼ်းသၢင်ႈပဵၼ် ပဵၼ်ၸိူင်ႉၼႆ ၶမ်းသၢင်ႈပဵၼ်သၢင်ႈ ဢေႃႈ လွင်ႈတၢင်းႁၵ်ႉပဵၼ် ယႂ်ႇသူ ပေႃးႁၼ်လဝ်ႈ။ ဢေႃႈ ၼႆႉ ပေႃးႁၼ်ဢၼ်ၼၼ်ႉ လူဝ်ႇၽၢင်ႉၸိုဝ်ႈၼၢင်းသႅင်ၼုမ်ႇ ၶႅၼ်းၶႅၼ်း ဢေႃႈ ၼႆၼေႃႈ။ သႃႇယႃႇၵေႃႈ ပဵၼ်ပီႈၸဝ်ႈ ဢၼ်တွၼ်ႈႁဝ်း တီႈသႂ်ႇ ၼေႃႈ မၢင်ပွၵ်ႈၼႆႉၵေႃႈ မၼ်းၼႃႇ ႁိုဝ်ၸႂ်ႁိုဝ်ၶေႃး ယႃႇထွၼ်ၼွင်ႉႁဝ်း ႁၢင်ႈဢမ်ႇသႃႇ ၼႃႇၸႂ်တေဝႆႉ ၼွင်ႉမိူဝ်ႈယၢမ်း ၼႃႇၸႂ်တေသူလႄႈ ၵေႃႈဢမ်ႇလႆႈၺႃးၵၼ်ၼေႃႈ ပီႈၼွင်ႉ။ တီႈႁဝ်းသူင်ႇၵၼ် ၼၢင်းသႅင်ၼုမ်ႇ သမ်ႉပေႃးႁူႉလူးၼေႃႈ။ ၵွပ်ႈပိူဝ်ႈႁဝ်းသူင်ႇၼႃႇ ၵေႃႈဝႃႈ ၼၢင်းသႅင်ၼုမ်ႇႁူႉၼႃႇ။ သႃႇယႃႇ ၵေႃႈပဵၼ်ပီႈသၢဝ် သူလၢတ်ႈၼႄလွင်ႈတၢင်းႁၵ်ႉၵႃႈပႅင်း ဢေႃႈ ၸွမ်းၼႆ ၶမ်ႈလႅင်း ၶမ်ႈလႅင်း ပီႈၸွမ်းမူၼ်ႈၸွမ်းၵႃႈႁဝ်း ၼွင်ႉတႃႇသေႇ ဢေႃႈ ၸွမ်းၼွင်ႉ ၼွင်ႉတႃႇသႂ် ပီႈဢမ်ႇဢေႇ ၼၵ်းလူၼ်ႉၼၵ်းလႄႈၼေႃႈ ႁၵ်ႉၼေႃႈ ၼေႃႈ။ ၼႂ်းတီႈၶမ်းသၢင်ႇပီႈ ပီႈဝႃႈၵႃႈဢမႃႇလႄႈ ပဵၼ်သိတ်ႉၸႃႇၼမ်ႉတူဝ် ပေႃးယူႇဝႃႈမိူၼ်ၼႆၵေႃႈ တေႁပ်ႉဢွၼ်ႇၼွင်ႉပီႈ သၢႆပီႈၼႆႉ တိုၵ်ႉတေၼႃႇသႃႇၼႃႇ ဢၼ်ၼၼ်ႉၼႆႉ သၢႆပီႈ ၽူႈၼႆႉတိုၵ်ႉ တပ်ႉသိုၵ်းၵူႈၵိၼ်ၼႆႉ သၢႆၵႅမ်ဢဝ်တိုၵ်ႉၼႆပီႈ ဢႃႇတိ။ ၼႂ်းတီႈၶမ်းသၢင်ႇပီႈ လွင်ႈမဵတ်ႉတႃႇပီႈ ႁႃႈပၢၵ်ႇႁႃႈသၢဝ်းပႅတ်ႇတႃႇ ၵွၼ်ႇပီႈပဵင်းမႄႈပႃႈဝႆႉယူႇထႃႈ သဵင်ၼုမ်ႇၼွင်ႉဢမႃႇၽႃႇ သႂ်ႇယႃႇပေၵွင်မိူဝ်းပိုင်ႈၵိူဝ်း သႂ်ႇပိုၼ်ႉပဵၼ်ၸဝ်ႈမၼ်း ပေႃးႁၼ်သိုၵ်းၼႃႈႁၢင်ႈသိုၵ်း။ လႃႈဝႃႈ ပီႈပိူၼ်ႈၸဝ်ႈမုၼ်တူၺ်းလႄႈ ဢၼ်ပိူၼ်ႈပဵၼ်ၸဝ်ႈႁၢၼ်ၸဝ်ႈသိုၵ်းၵႃႈ ၶိုၼ်းၼႂ်းတိုၵ်းတီႈၼႂ်းထုင်ႉ တိုၵ်းလၢတ်ႈမိူင်းၸိုင်ႈတႆးၵေႃႈ ပႆဢွင်ႇ ဢေႃႈ ယၢတ်ႇဢွင်ႇၶွင် သူပီႈတီႈၵွႆမိူဝ်း ပိုင်ႈၵႃႈၼႆႉၶေႃႈယႃႈ ၸိုင်ႁႂ်ႈပေႃးလႆႈပဵၼ်သိတ်ႉၸႃႇမၢၼ်ႇၵၼ်ၼႆဢေႃႈ ၸဝ်ႈႁၢၼ်ၸဝ်ႈသိုၵ်းၶဝ်ၵေႃႈ ၼၵ်းၸႂ်သူၵေႃႈၼေႃႈ။ ပဵၼ်ပီႈသၢဝ် ပေႃးၵၼ်တီႈ ပေႃးပီႈၸႂ်ပီႈၶေႃး ယၢတ်ႇၶႃႈၵႃႈပီႈ ပဵၼ်ၸိူဝ်ႉႁႂ်ႈပဵၼ်လႄႈ ၸိူင်ႉၼႆ ပေႃးလႆႈမႃးၽၼ်းၵဵၼ်ႁူမ်ႈၶၢင်း ပီႈဢလၢင်းသိတ်ႉတႃႇမၢၼ်ႈ ယၢၼ်ယႂ်ႇဢွၼ်ႇ သႅင်ၼွင်ႉယိင်းၵေႃႈလႅင်းသႂ် သႅင်ၼွင်ႉယိင်းၵေႃႈလႅင်းၸႂ်ယူႇ ပီႈၼႃႇ။ သင်ဝႃႈလႆႈၵဵပ်းတူၺ်းၵၼ် လူႇလႃႇပိူင်ၵူႈပဵၼ်ပီႈ ၼွင်ႉပီႈတီႈလၢတ်ႈၼႄ လွင်ႈတၢင်းတုၵ်ႉဝၼ်း ၼွင်ႉပီႈလုၵ်ႈယၢၼ်သူ ၶိုၼ်းမိူဝ်းပီႈ သုင်ၶိုၼ်းၼႃႈဢွၼ်ၶွၼ်ႇ ၸဝ်ႈယၢၼ်သႅင်ၼွင်ႉႁဝ်းၵေႃႈ ၼင်ႈယူႇၼင်ႈၼၵ်းသႂ်။ ၼႂ်းၵႄႈပိူင်သၢင်ႇပီႈ လိုၼ်းၸိင်ႇသႅၼ်ၼွၼ်းၼွၼ်း ပီႈၼႆႉၵေႃႈ ၼႆႉဝၼ်းၼႆႉ ပီႈၼိုင်ႈ ဢမႃႇၸႅင်ႈလႅင်းသႂ် သူဢၵျႃႇၸႂ်ၼွင်ႉယိင်း ပီႈဝႆႉတိတ်း ပီႈဝႆႉတိတ်း ၸၢင်ႈပဵၼ်ၵေႃႈလႄႈၵွႆး။ ၵႂၢမ်းၶေႃႈၼႆႉ ၼႆႉ မၢၼ်ႇႁူႉၼေႃႈ ၵႆႉၼႃႈသဵင်မၼ်းၼႆႉ ၵူမ်ႈၸႂ်တႄႉၵွႆးၼႃႇ။ ၼႂ်းၵႄႈၶမ်းသၢင်ႇပီႈ မၢင်ပွၵ်ႈမၢင်ၶႃႈ သႅင်ၼွင်ႉၼွင်ႉဢွၼ်ႇၼႃႇ ပီႈၵႂႃႇၵႂႃႇ ယုၵ်ႉယဵပ်ႇပႃႇယၢင်ႈ ပီႈၼႃႇ သႅင်ၼွင်ႉယိင်း ပီႈၽူႈၶႂ်ႈဢဝ်လိူတ်ႈဢူၵ်း ပီႈၶႂ်ႈတွၵ်ႇသႂ်ႇ ဢဝ်မိတ်ႈပႃးသူ။ သႃႇယႃႇၵေႃႈပဵၼ်ပီႈၸဝ်ႈ ပေႃးႁဝ်းၼွင်ႉမႃးဝူၼ်ႉတူၺ်းတီႈဢူၺ်းပီႈ ဝၼ်းၼၼ်ႉႁဝ်းၵေႃႈဢမ်ႇမႃးပွင်ႇ ဢွၼ်ၵႂၢမ်းဝၼ်းၸွမ်းလႄႈ ၵွၼ်ႇၶွင်မိူင်းပီႈၶဝ်ၵႄႈ ၶဝ်ၼွင်ႉယိင်းပီႈလွင်ႈဝၼ်းဢမ်ႇပွင်ႇ ဢွၼ်ၵႂၢမ်းၼွင်ႉႁဝ်းၼႆႉ လွင်ႈဝၼ်းၸွမ်းၼႃႈဢွၼ်ၶွင်သႂ်ပီႈမိူင်းၵႆၼေႃႈ ပီႈၼွင်ႉၼေႃႈ။ ၸင်ႇဝႃႈ ၼႂ်းၵႄႈပိူင်သၢင်ႇပီႈၼႃႇ မၢင်ပွၵ်ႈမႃးၼႆႉ ၼွင်ႉပီႈဝႆႉ ၼွင်ႉပီႈယၢၼ်သူၶိုၼ်းမိူဝ်း သူင်ႇၼႂ်းၶိူဝ်းၵူၼ်းႁဝ်း ၼွင်ႉပီႈပီႈ ၶိုၼ်းၶႂ်ႈမိူၼ်ႁူဝ်မိူၼ်တႃ မၢင်ပွၵ်ႈၵၢၼ်ထုၵ်ႇၵၢၼ်ထႃႇ သွင်တၢင်း ဢၵျႃႇသႅင်ၼၢင်း ၼွင်ႉဢွၼ်ႇပီႈ ၸႂ်ႁွႆးတိတ်းဝႆႉတၢင်းသူၼေႃႈ။ ၼႂ်းၵႄႈၶမ်းသၢင်ႇပီႈ လွင်ႈမဵတ်ႉတႃႇ 528 တႅင်းမႅပ်ႇပႃႇလွၵ်ႇတၢင်းလႅင်း ၶိတ်ႉဢဵတ်းတႃႇလူၺ်ႈ သူၼႆႉ ၶမ်းလႅင်း ၶမ်းလႅင်း လွၵ်ႇတၢင်းပႅင်း ႁူမ်ႈငုမ်ႈပႅတ်ႇတေႃႇၼၢင်း။ ၼႂ်းၵႄႈပိူင်သၢင်ႇပီႈ မိူဝ်ႈၼွင်ႉပီႈၵႂႃႇၵႂႃႇ တီႈၼွၼ်းသွင်ၽႃႇယုၵ်ႉယႄႇပႃႇယၢင်ႇ ၼႃႈႁၢင်ႈသႅင်ၼွင်ႉယိင်း ပီႈၵေႃႈမိူဝ်ႈၶႂ်ႈႁၼ်သဵၼ်ႈသၢႆတႃ။ သႅင်ဢႃႇလိၵ်ႈၼၢင်းၼွင်ႉႁဝ်း တီႈဢၢႆႈပီႈ မၢင်ပွၵ်ႈမႃးၼႆႉ ဢၢႆႈပီႈပႆႇယၢင်ႈၸွမ်း သဵၼ်ႈတႃသဵၼ်ႈၼႃႈတၢင်း လိၵ်ႈၼၢင်းၼွင်ႉႁဝ်း တီႈၼႂ်းသဵၼ်ႈၸႂ်သဵၼ်ႈၶွင် ပေႃးတိတ်းၸွမ်းၵွမ်ႈ ဝၼ်းမိူဝ်ႈလႂ်လႃႇ တေလႆႈၼွၼ်းထွမ်ႇ သဵင်ထူၺ်ၸႂ်တႄႉၵၢင်ႁေ ဝႃႈႁဝ်းသူ မွၵ်ႇၼႃႈၸဵတ်းလုၵ်ႈဝၼ်း ၽူႈၼႃႈၼေႃႈ။ သင်ဝႃႈလႆႈတီႈတိုၵ်းၵၼ် လုၵ်ႈပိူင်သၢင်ႇ မႃးတၢင်ႇၵႃႈ ၼၢင်းသႅင်ၼုမ်ႇ တိုၼ်းဝူၼ်ႉၵႃႈႁဝ်းဝႃႈၼေႃႈ ၸင်ႇဝႃႈလိုမ်းတူဝ်ၼႆ။ ၶႃႈမႃးၵေႃႈပဵၼ်ပီႈၸဝ်ႈၼေႃႈ ဢမဵဝ်းပီႈတၢင်းၼွင်ႉ ၼေႃႈၼွင်ႉတၢင်းပီႈဢၼ်ၵေႃႈတီႈၵေႃႈတၢင်း လိၵ်ႈၼႃႈၼွင်ႉႁဝ်းၼႆႉ ၸႂ်ႁၢင်ႈပေႃးတိပ်ႇၸွမ်းမႃးၵွမ်ႈ ဝၼ်းၼႆႉယိၼ်းထွမ်ႇသဵင်ပေႃးၸူမ်းပေႃးၵွင်ႈ ပီႈပိူင်သၢင်ႇ ၶဝ်ၼႆႉၼၢင်းၵေႃႈပေႃးလီ ၸႂ်လဵၵ်ႉၼၼ်ႉၶမ်းၼွင်ႉပေႃးလီယဝ်ႉၼေႃႈ ၼေႃႈ။ သင်ဝႃႈၼႆ တေတူဝ်ၸွမ်းထႅင်ႈလွင်ႈၼႆႉ ၶမ်းသၢင်ႇပီႈၼႃႈ ပီႈၵဝ်ႇပၢၵ်ႇဝႃႈ တွၵ်ႇတေႁပ်ႉၶၢမ်ႇ ၸလၢမ်ႇမဵတ်ႉတႃႇ 128 ၼႃႈ ၸွင်ႇဢၼ်သဵင်ၼုမ်ႇၼွင်ႉဢွၼ်ႇ ပီႈပဵင်းမႅပ်ႈဝႆႉယူႇထႃႈ ၵူၺ်းၵႃႈ ၶမ်းသၢင်ႇပီႈတၢင်းႁပ်ႉ သဵင်ၼုမ်ႇၼွင်ႉဢွၼ်ႇ ပီႈၼႆႉၵေႃႈ ၵိၼ်လႄႈယဝ်ႉသူ။ ၼႂ်းတီႈပိူင်သၢင်ႇပီႈပုၼ်ႉပႅဝ်ႈ ၶႃႈလိုဝ်းၸိင်ႇ သဵင်ၼုမ်ႇၼွင်ႉဢွၼ်ႇ ပီႈပဵၼ်ၵူၼ်းလႅင် ၶီႈၼိတႃႇလိူဝ် သူသဵင်ၼုမ်ႇတဵၼ်း မႃးဢိုတ်းသီႇ ၼႃႈသူၼႃႈႁေသီႇ။ သႃႇယႃႇၵေႃႈပဵၼ်ပီႈၼႃႈ မီးတီႈၸႂ်တီႈၶေႃး ယွတ်ႈၶေႃးပီႈမွင်းဝႆႉတၢင်းၼိုင်ႈ ဢေႃႈ ၼွင်ႉမွင်းဝႆႉတၢင်းၼိုင်ႈ ၸင်ႇႁႂ်ႈပေႃးလႆႈမႃးႁူပ်ႉမႃးထူပ်းမႅၼ်ႈၺႃး ပီႈယွတ်ႈၽႃမွၵ်ႇဢွၼ်ႇၼႃႈၶႂၢင် ၸွင်ႇယႂ်ႇဢွၼ်ႇ ၸင်ႇႁႂ်ႈပေႃးလႆႈမိူဝ်းၶႃႈၼွၼ်းၼႃႈၵွမ်ႈ ၶွမ်ႈပီႈတၢင်း တႅင်ႈတၢင်းတူဝ် လူၼႆ လူၼႆၼေႃႈ။ သင်ဝႃႈၼႆ တီႈပိူင်သၢင်ႇပီႈၼႃႈ ပုၼ်ႈပီႈၵေႃႈ ပီႈၸႂ်ယီႈပီႈ ပီႈၸဝ်ႈလိုဝ်းၸိင်ႇ သဵင်ၼုမ်ႇၼွင်ႉဢွၼ်ႇ ပီႈပဵၼ်လုၵ်ႈပဵၼ်မေး သဵင်ဢီးၼွင်ႉၼႆႉၵေႃႈ ဢမ်ႇႁၢမ်ႈသီႇသူၼေႃႈ။ သင်ဝႃႈပိူင်သၢင်ႇပီႈ ပုၵ်ႈဢွၼ်ႇတွၼ်ႈတႃႇ ၶႃႈဢွၼ်ႇတွၼ်ႈတွႆႇၼႆႉ သူလၢတ်ႈပႃးလူၺ်ႈ ဢေႃႈ ၼွင်ႉတၢင်းပီႈၸႂ်ပီႈၶေႃး ယွတ်ႈၶေႃးပီႈမၢၼ်ႈ ၸွင်ႇမႅၼ်ႈၼႃႇ။ သႃႇယႃႇၵေႃႈပဵၼ်ပီႈၸဝ်ႈႁဝ်း ၵေႃႈၸင်ႇႁႂ်ႈပေႃးလႆႈမိူဝ်းၼႃႈဢွၵ်ႇ ၶွပ်ႈပိုဝ်းပီႈပဵၼ်ဢလၢင်း ပီႈၼႆႉၵေႃႈ ၸင်ႇႁႂ်ႈပေႃးလႆႈမႃးၼႃႈဢွၵ်ႇ ၶွပ်ႈပိုဝ်းၼွင်ႉ ပေႃးလႆႈမိူဝ်းၶဝ်ႈပဵၼ်ဢလၢင်း လိၵ်ႈၼၢင်းလႄႈတၢင်း ပီႈသၢဝ်ယူႇပျေႃႇပျေႃႇ ၸင်ႇႁႂ်ႈပေႃးလႆႈမိူဝ်းၶဝ်ႈပွင်ႇၽေႃႇ ပဵၼ်တူၼ်ႈႁႅၼ်းတူၼ်ႈယဵၼ်သူလႄႈ ႁူမ်ႈၵိၼ်ၵၢၼ်ၵႂႃႇၼေႃႈ ၼေႃႈ။ ၸႂ်ႈၶႃႈၼႆႉ ပီႈၸၢႆးလၢဝ်ပိူင်ၼႆႉ လွင်ႈတၢင်းႁၵ်ႉဢွၼ်ႇၼွင်ႉယိင်းသဵင်ၼၼ်ႉတႄႉ ပဵၼ်ၸိူင်ႉၼႆၶႃႈယဝ်ႉ ပီႈဢိူၺ်း။ ၵူၺ်းၵႃႈဝႃႈ လွင်ႈတၢင်းႁၵ်ႉဢွၼ်ႇပီႈၸၢႆးလၢဝ်ပိူင်ၼၼ်ႉၼႆႉ ၼွင်ႉၵေႃႈယွၼ်းႁပ်ႉၶၢမ်ႇၸရႃႇမဵတ်ႉတႃႇ 528 ဢၼ်ပီႈယိုၼ်ႈပၼ်ၼွင်ႉၼၼ်ႉၼႆႉ ၼွင်ႉတႄႉတိုၼ်းဢမ်ႇပၼ်ႁႂ်ႈမၼ်းႁိုင်တၢင်းလႂ် ပီႈဢမ်ႇႁၼ်ပၼ်ႁႂ်ႈမၼ်းႁိုင်တၢင်းၽႂ်ၶႃႈၼႃႈ။ ဢေႃႈ ၸူမ်းသိူဝ်းယဝ်ႉၼႆၼေႃႈ။ သင်ဝႃႈတူၺ်းလူ သႅင်ယုမ်ႇမွၼ်ႇၶမ်းၵေႃႈပဵၼ်ၼွင်ႉ သႅင်ယုမ်ႇမွၼ်ႇၶမ်းၵေႃႈပဵၼ်ၼွင်ႉ ပီႈၵေႃႈႁၵ်ႉၼွင်ႉၼမ်လူင်ၼမ်လၢင် မိူင်းၵၢင်မိူင်းၵူၼ်း သႅင်ဝၼ်းၶမ်းလဝ်ႈ ႁၵ်ႉသူၸၢမ်ႁွမ်ပိၼ်ႇပဝ်ႇၼေႃႈ ပီႈၵေႇၼႃႇသေလွႆၼေႃႈ ၼေႃႈ။ ယိင်းဢွၼ်ႇၼွင်ႉပီႈ ပီႈၸဝ်ႈႁၵ်ႉၼွင်ႉၼမ်ၼႃႇၵၢၼ်ယၢၼ် သႅင်ၵေႃႈပဵၼ်ၼွင်ႉ ပိူၼ်ႈတၢင်ႇတီႈပေႃႈၶွႆ ၸၢႆးႁၵ်ႉၼိူဝ်ၼွင်ႉယိင်းၼႆႉၵေႇၼႃႇ မၼ်းလုၵ်ႈသၢဝ်မိူင်း ယိင်းဢိူဝ်ႈၵေႇၼႃႇ တေလုၵ်ႈသၢဝ်မိူင်း။ တၢင်း ၵေႃႈၼေႃႈ ယွတ်ႈယၢင်ႇ သၢင်ႇၸၢႆးလၢဝ်ပိူင် ၵူႈၼွင်ႉမႃး ၵူႈမႃး ၵူႈမႃးလႄႈ မႃးလွၵ်ႇ မႃးယွၵ်ႇလႅၵ်ႈႁႂ်ႈၸၢႆး လႆႈတၢင်းမႆႈတၢင်းငဝ် ၸွမ်းၼွင်ႉယိင်းၵဝ် ပီႈ ပီႈ။ ၸင်ႇဝႃႈ တူၺ်းလူသႅင်ၼုမ်ႇဢွၼ်ႇၶမ်း ၵေႃႈပဵၼ်ၼွင်ႉပီႈ ၵွပ်ႈပိူဝ်ႈ တေႃႈလဵဝ်ၼႆႉတႄႉ ၵူဝ်ပဵၼ်ဢၼ်ႁၵ်ႉလၢႆႁၵ်ႉလွၵ်ႇဝႃႈ ပီႈၵူဝ်ပဵၼ်ဢၼ်ႁၵ်ႉလၢႆႁၵ်ႉလွၵ်ႇ ၵွပ်ႈပိူဝ်ႈၼွင်ႉၼႆႉ ၶဝ်ပဵၼ်သူၼ်မွၵ်ႇၶွၵ်ႈၵိူၼ်ႇ ပိူၼ်ႈၽုၵ်ႇဝႆႉ ၵွပ်ႈပိူဝ်ႈၼွင်ႉၼႆႉ ၶဝ်ပဵၼ်သူၼ်မွၵ်ႇၶွၵ်ႈၵိူၼ်ႇ ပိူၼ်ႈၽုၵ်ႇဝႆႉ ပီႈ သမ်ႉၵႂႃႇဝႃႈ မႆႉၽႃႇယမ် သမ်ႉၵၢပ်ႈလိၵ်ႈပႃး သႂ်ႇပၢႆဝႃႈၵျူဝ်းဝဵင်း။ မိူၼ်ၼင်ႇတွၼ်ႈတႃႇပႃႈၽၢႆႇပိူင်သၢင်ႈ တီႈႁဝ်းႁၵ်ႉၼိူဝ်ၼွင်ႉၵဝ်တႄႉ မီးယူႇတႃႇသေႇ ၸမ်ပေႇ ၵူဝ်လူင်ပၼ်ၵၢပ်ႈယႂ်ႇၼႃႇ ၸၢႆးႁၵ်ႉသူၼွင်ႉ တေမႃးတၢမ်းၶမ်းမိူဝ်ႈပီႈပေႃႈ တေႃႇထိုင်ၼႃႈမိူင်းလႅင်း ပဵၼ်ႁၵ်ႉယိင်းၵူႈတႃႇသေႇ ၸၢႆးႁၵ်ႉဢမ်ႇပေႇ ၵူႈၼွင်ႉ ၵျေႃႇလိုမ်းၵျေႃႇလွၵ်ႇ ၵျေႃႇလဵၼ်ႈၵျေႃႇလႅၼ်ႈ ပီႈ ပီႈ။ ယိင်းဢွၼ်ႇၼွင်ႉပီႈ တၢင်းဢၼ်ပီႈၸဝ်ႈပီႈၸႂ်တႄႉ ပီႈတေလၢတ်ႈၼႄယိင်းၵဝ် တွင်းဢဝ်လႅင်းလႅင်း သႅင်ပဵင်းယိင်းဢေႇ ၵူမ်ႈသေလၢင်းငိုၼ်းၼႃႇ ၸမ်ငိုၼ်းယိင်းၼၢင်း ပၢၼ်ပၢၼ် ၶူဝ်လူင်မွၵ်ႇ မေႃယွၵ်ႇ ၵဝ်ယႃႉၸႂ်ပီႈပိူင်သၢင်ႈ ပေႃးလႆႈလိူၵ်ႈမႆႈတၢင်း တူဝ်ၼေႃႈပီႈၼေႃႈ။ ၼႆႉၼႆႉ မိူၼ်ၼင်ႇတွၼ်ႈတႃႇ ပႃႈၽၢႆႇပိူင်သၢင်ႈ ၵေႃႈဢမ်ႇလႆႈႁၼ်ၼွင်ႉပီႈ ၵူၼ်းဢီႈတႅမ်ႇဢွၼ်ႇ သႅင်ၼွင်ႉမီးၸဝ်ႈမီးၽူဝ် မီးၵေႃႈတိူင်း ပီႈတႄႇသုၼ်ႇၶိူင်ႈ ၵႃႈမၢင်ႇလိင်ႇၸၢမ်မႃးတူၺ်း။ ၼႆႉၼႆႉ သႅင်ၼုမ်ႇဢွၼ်ႇ ၶမ်ႈမႃးၵေႃႈပဵၼ်ၼွင်ႉ ၵၢၼ်ပီႈပႆႇလႆႈယူႇႁူမ်ႈ ၵူမ်ႈၼႃႈပွင်ႈဢိင်ထွင်ႇတႄႇ လင်ဢႃႇ တူႈၽိူၼ်ၽွႆး ယိင်းပဵၼ်ၸိုင်ႈတႃႇတိူင်း ၸုမ်းၶိူင်ႈၵမ်ႇမၵ်ႉၵွၵ်ႇ လႄႈ မွၵ်ႇသူၼ်တူၼ်ႈႁိူၼ်း ပိူၼ်ႈပီႈပေႃႈၼႆႉ မွၵ်ႇသူၼ်တူၼ်ႈႁိူၼ်း ပိူၼ်ႈပီႈပေႃႈၼႆႉ ပေႃးပီႈမၼ်းၸႂ်ၼေႃႈပီႈၼေႃႈ ၼေႃႈပီႈၼေႃႈၼႆႉ။ ၸင်ႇဝႃႈ တူၺ်းလူသႅင်ၼုမ်ႇဢွၼ်ႇ ၶမ်ႈမႃးၵေႃႈပဵၼ်ၼွင်ႉ ပေႃးၼွင်ႉၵေႃႈပီႈၸႂ်ၸွမ်းႁဝ်း ပီႈၸႂ်ၼွင်ႉဢဝ်တိၼ်ၶဝ်တမ်းဝၢင်း သႅင်ၼၢင်းၼွင်ႉ ပီႈႁဝ်း ၵႂႃႇၵႆၵႆၼေႃႈပီႈၼေႃႈ။ ၵွႆးၵႃႈ ပေႃးဝႃႈယိင်းပီႈၸႂ်ႁၵ်ႉၼိူဝ်ပီႈလၢဝ်တႄႉယိင်း သွင်ပီႈတၢင်းၼွင်ႉ တိၼ်သွင်ဝၢင်းယၢင်ႈတမ်း လဵၵ်းၶမ်းၼွင်ႉ ပီႈႁဝ်းသမ်ႉမိူဝ်း လႄႈ လိၼ်တွၼ်ႈမိူင်းထႆး။ ဢမ်ႇၼၼ်ၵေႃႈ ၼွင်ႉပီႈဢမ်ႇပီႈၸႂ် မၢၼ်ႇမၢၼ်ႇယႃႇယႃႇ ဢမ်ႇၶႂ်ႈၵႂႃႇႁႃယိင်းၼွင်ႉပီႈ ဢၼ်တွၼ်ႈတၢင်း ပီႈတၢင်းၼွင်ႉႁဝ်း။